11 12 13 ဝၢဝ်း ပေႃးဝႃႈႁဝ်းလူင်းၵႂႃႇတႄႉ တေတၢႆတႄႉတႄႉယဝ်ႉ။ မိူဝ်ႈလဵဝ်ႁဝ်းတေသိုပ်ႇႁဵတ်းၸိူင်ႉႁိုဝ်။ လႆႈၽႅဝ်မႃးတီႈၼႆႈယဝ်ႉ ပဵၼ်ဢီႈသင်ၵႂႃႇမူတ်းယဝ်ႉၵေႃႈဢမ်ႇႁူႉ။ ဝူၼ်ႉလႄႈ တေလႆႈသိုပ်ႇႁဵတ်းၸိူင်ႉႁိုဝ်။ မူႇၸုမ်းၶဝ် ႁူႉတီႈယူႇႁဝ်းၵႂႃႇထႅင်ႈယဝ်ႉ။ သႃႇရႃႇ။ ပေႃႈ လုၵ်ႈလႆႈႁၼ်ႁၢင်ႈၽႅၼ်ႇလိၼ် တွၼ်ႈတႃႇတေၵႂႃႇလႆႈပၢႆတီႈတီႈ။ လီယဝ်ႉ လီယဝ်ႉ မူႇၸုမ်းႁဝ်း ၶပ်ႉၶိူင်ႈတႃႇတေလူင်းၵႂႃႇတၢင်းတႂ်ႈ ၼႂ်းၶၢဝ်းတၢင်း 5 မိၼိတ်ႉ။ ယိၼ်းၸူမ်းတႄႉယဝ်ႉ ႁဝ်းလႆႈၶိုၼ်းထူပ်းႁၼ်သူ ႁဝ်းမႆႈၸႂ်တွၼ်ႈတႃႇသူယူႇဢၼ်ၼႆႉ။ လီယဝ်ႉ ဢၢႆႈယွင်ႇသွင်ၵေႃႉၼၼ်ႉ ယႃႇပေႁႂ်ႈၶဝ်ယူႇၸမ်ႁိမ်းၼၢင်းဢွၼ်ႇၵေႃႉၼၼ်ႉ ယဝ်ႉၵေႃႈတူၺ်းၶဝ်ဝႆႉလီလီ ယႃႇပေႁႂ်ႈၶဝ်ပႆဢွၵ်ႇၵႂႃႇလႆႈ။ ၽွမ်ႉယဝ်ႉႁႃႉ။ သႃႇရႃႇ ယႃႇပေမႆႈၸႂ်တွၼ်ႈတႃႇႁဝ်းၼႃႈ။ ၼႄႈ ပႆတၢင်း ႁဝ်းယူႇႁင်းၵူၺ်းလႆႈယူႇ ႁဝ်းဢမ်ႇလႆႈၸႂ် မႃးပႂ်ႉႁဝ်းယူႇၸိူင်ႉၼႆ။ ပေႃးဝႃႈမူႇၸုမ်းၶဝ်ဢမ်ႇတၢႆသိုပ်ႇပွၵ်ႈမႃးလႆႈ လႆႈဝႃႈမူႇၸုမ်းႁဝ်းၶႅမ်ႉလႅပ်ႈယဝ်ႉ။ မိူဝ်ႈလဵဝ်တႄႉ ႁဝ်းပွႆႇဝႆႉပၼ်ဢသၢၵ်ႈမၼ်းၼႆႉတေလီဢိူဝ်ႈ။ ယွၼ်ႉပိူဝ်ႈဝႃႈဢၢႆႈၵေႃႉၼႆႉ မၼ်းပဵၼ်ၵူၼ်းႁဵတ်းၵၢၼ်တီႈၵေႃႇသၢင်ႈ မၢင်ၽဝ်ႇမၼ်းတေမီးၽွၼ်းလီတွၼ်ႈတႃႇႁဝ်းယူႇ။ ႁဵတ်းၵၢၼ်တီႈၵေႃႇသၢင်ႈၼႆႁႃႉ။ ယွၼ်ႉပိူဝ်ႈၼၼ်လူး ဢမ်ႇလႆႈလွင်ႈသေဢိတ်း မၼ်းတေမီးၽွၼ်းလီတွၼ်ႈတႃႇႁဝ်းဢီႈသင် ၼိူဝ်သူလၵ်ႉသူၸိူင်ႉၼႆ။ မႅၵ်ႉ။ ႁဝ်းမႃးယဝ်ႉၼႃႇၵေႃႉႁႃႉ။ ပဵၼ်ႁူးလႂ်။ ဝၢဝ်း လီၶဝ်ႈၸႂ်တႄႉၼင်ႇၵဝ်ႇလူး။ ၽၵ်းတူတၢင်းၶဝ်ႈၼႆႉ မီးပဵၼ်သွင်ဢၼ်။ ပေႃးၸိူင်ႉၼၼ်တႄႉ ပေႃႈၸဝ်ႈႁဝ်းၼႆႉ တေဝူၼ်ႉယၢပ်ႇတႄႉယဝ်ႉ။ ယႃႇပေမႃးလၢတ်ႈၵႂၢမ်းၼမ်ယူႇယဝ်ႉ။ ယွၼ်ႉပိူဝ်ႈဝႃႈႁဝ်းၶၢၼ်ႉငိၼ်းဢိူဝ်ႈ ၸွင်ႇႁူႉၼႄႇ။ ပဵၼ်ႁူးၽၢႆႇတၢင်းသၢႆႉ။ ဢိူဝ်ႈ ၵမ်းၵွၼ်ႇ ယႃႇပေၽူမ်ႈႁႅမ်ႁဝ်း၊ ႁဝ်းမီးမၢင်လွင်ႈတႃႇတေၼႄသူဢိူဝ်ႈ။ ၼႆႉၼႄႇ သူႇပႃႇၵူႇၵီႇ။ ႁတ်းမႃးသိုင်ႇၵဝ်ၵွၼ်ႇႁႃႉ ဢွၵ်ႇမႃးလူး။ ဢဝ် တူၺ်းတီႈၼိူဝ်ၵွၼ်ႇ။ ဢူဝ်းႁူဝ်း ၸွင်ႇၸဵပ်းႁႅင်းႁိုဝ်။ လိုဝ်ႈႁိူဝ်းၼမ်ၼမ်လႄႈၼႃ ဢူၺ်းၵေႃႉ။ မိူဝ်ႈလဵဝ်ႁဝ်းလူဝ်ႇၵႂႃႇယဝ်ႉ။ ၵူၺ်းၵႃႈဝႃႈ ၵဝ်ၵူဝ်မိူင်းၵဝ်ႇၼၼ်ႉ ၵဝ်ဢမ်ႇႁတ်းၸွမ်း။ ၵဝ်တေယူႇပႂ်ႉဝႆႉတီႈၼႆႈ။ ပေႃးၸိူင်ႉၼၼ်ၵေႃႈ ၸႅၵ်ႇလႄႈ တၢင်းပၼ်သူၼ်ၼီႈ မူႇၸုမ်းသူ ယူႇပႂ်ႉဝႆႉတီႈၼႆႈလႄႈ။ ၵဝ်ၶႂ်ႈႁၼ်ဢၼ်မႂ်းၶိုၼ်းပွၵ်ႈမႃးဢိူဝ်ႈ။ ႁႂ်ႈၵမ်လီၼႃ။ ၼႄႇ မူႇၸုမ်းသူ ယႃႇပေပွတ်းလဵၼ်ႈႁႅင်းၼႃ။ ပေႃႈ ၸွႆႈၶႃႈဢိတ်းၼိုင်ႈ။ သႃႇရႃႇ။ ပေႃႈ ပဵၼ်သဵင်သင်ၶႃႈ။ ၼႆႉမၼ်းပဵၼ်ထမ်ႇမတႃႇၵူၺ်း။ တီႈမိူင်းၵဝ်ႇဢၼ်ယိင်ႈယႂ်ႇၸိူင်ႉၼႆ ပဵၼ်ၸိူင်ႉႁိုဝ်ၵေႃႈ မၼ်းတေမီးဢၼ်ပႂ်ႉမၼ်းယူႇ။ တႅတ်ႉ။ ဢိူဝ်ႈ ယႃႇပေမႃးၸမ်ႁိမ်းႁဝ်း။ တေလႆႈႁႅမ်မၼ်းတၢႆႁႃႉ။ သင်ႇထုၵ်ႇယဝ်ႉ။ မႄႈ။ ဢိူဝ်ႈ ႁဝ်းၶႂ်ႈမၢႆထိုင်ဝႃႈ ယႃႇပေႁဵတ်းၼႆဢိူဝ်ႈ။ ဢၼ်မၼ်းလၢတ်ႈမိူဝ်ႈၵႆႈၼႆႉ ၸႂ်ႈယဝ်ႉ။ မိူဝ်ႈသူဢမ်ႇပႆႇမႃးၼၼ်ႉ သူသင်ႇႁႂ်ႈၵူၼ်းသူႁႅမ်တၢႆ ၾရႅၼ်ႇတီႇလႄႈတင်းႁဝ်း။ မႂ်းသမ်ႉမီးၶေႃႈမၼ်ႈၵႅၼ်ႇဢီႈသင် ၼင်ႇႁိုဝ်ၵူၼ်းၵူႈၵေႃႉတေယုမ်ႇမႂ်း။ မႂ်းတေဢၢၼ်းယွၵ်ႇလႅၼ်ႁႃႉ။ မိူဝ်ႈမႂ်းပၼ်ၵႂၢမ်းသင်ႇၵူၼ်းမႂ်းၼၼ်ႉ ၵဝ်ႁၼ်တႂ်ႈတႃဢိူဝ်ႈ။ ၵဝ်ၼႆႁႃႉ ယွၵ်ႇလႅၼ်မႂ်း။ မႂ်းၶႂ်ႈဝႃႈၼႆ သႃႇရႃႇလႄႈ သြႃႇၵေႃႉဢၼ်သွၼ်ပၼ်မႂ်းၼႆႉ ပဵၼ်ၵူၼ်းယွၵ်ႇလႅၼ်ၸိူင်ႉၼၼ်ႁႃႉ။ တႅတ်ႉ သူၵႂႃႇလၢတ်ႈလွင်ႈသင်တီႈမၼ်းယူႇ။ ႁဝ်း လၢတ်ႈၼႄသႃႇရႃႇသေလႄႈ ၶူးမေႃလူင်တႅတ်ႉၼႆႉ ႁဵတ်းၸိူင်ႉႁိုဝ်လႄႈပဵၼ်မႃး။ ၵူၼ်းႁဵတ်းၵၢၼ်ၵေႃႇသၢင်ႈၵေႃႉၼိုင်ႈၼႆႉ ပဵၼ်ၶူးမေႃလူင်ယဝ်ႉၼႆႁႃႉ။ ၼႆႉလူး ၸွင်ႇမၼ်းတေဝႃႈလႆႈဝႃႈ ပဵၼ်ၵၢၼ်ယွၵ်ႇလႅၼ်ႁိုဝ်။ ဝႃႈၸိူင်ႉႁိုဝ်ၵေႃႈ တႅတ်ႉ ၼႆႉပဵၼ်လွင်ႈတႄႉႁႃႉ။ ဢမ်ႇၸႂ်ႈၼႃႇ၊ ႁဝ်းယွၵ်ႇလႅၼ်သူမႃး ဢမ်ႇၸႂ်ႈ။ ႁဝ်းၼႆႉပဵၼ်ၵူၼ်းဢၼ်လႆႈၸႂ် ၶူးမေႃလူင်ၽၢႆႇပၢႆးသွၵ်ႈႁႃၵေႃႉၼိုင်ႈ။ လွင်ႈၼႆႉဝႆႉသေလႄႈ တႅတ်ႉ။ ပေႃႈလဵင်ႉ ၸွင်ႇၶႃႈတေလႆႈႁႅမ်မၼ်းပႅတ်ႈ ယၢမ်းလဵဝ်ၼႆႉ။ ပေႃႈလဵင်ႉၼႆႁႃႉ။ မႅၵ်ႉ ၼႆႉၸႂ်ႈပဵၼ်လွင်ႈသင်။ မႅၵ်ႉ တေႁဵတ်းသင်ၵေႃႈ ၼႅတ်ႈႁဵတ်းလႄႈ၊ ႁဝ်းဢမ်ႇမီးၶၢဝ်းယၢမ်းယဝ်ႉ။ လီယဝ်ႉၼႃႇ လီယဝ်ႉ။ ၼႄႇ သႃႇရႃႇ ထွမ်ႇႁဝ်းၵွၼ်ႇလႄႈၼႃႇ။ လွင်ႈဢၼ်ႁဝ်းႁဵတ်းမႃးၵူႈလွင်ႈၼႆႉၵေႃႈ တွၼ်ႈတႃႇၸၢတ်ႈပၢၼ်ႁဝ်းမိူဝ်းၼႃႈဢိူဝ်ႈ။ သူဢဝ်ပေႃႈႁဝ်းႁဵတ်းၶိူင်ႈမိုဝ်းသူ။ ဢိူဝ်ႈ ႁဝ်းၼႆႉၵေႃႈ ဢမ်ႇၶႂ်ႈႁဵတ်းၸိူင်ႉၼၼ်ၼင်ႇၵဝ်ႇ။ ၵူၺ်းၵႃႈဝႃႈ ႁဝ်းဢမ်ႇမီးသဵၼ်ႈတၢင်းတႃႇတေလိူၵ်ႈ။ ပေႃးၸိူင်ႉၼၼ် သူသင်ႇႁႂ်ႈႁႅမ် ၾရႅၼ်ႇတီႇလႄႈ တႅတ်ႉ တႄႉတႄႉႁႃႉ။ ဢိူဝ်ႈ ၵေႃႈၸႂ်ႈယဝ်ႉ။ ႁဝ်းၼႆႉၵေႃႈ သပ်းလႅင်းၼႄသူယဝ်ႉယဝ်ႉ။ ၸႂ်ႈယဝ်ႉ။ ၶႂၢင်းပၼ် ၶႂၢင်းပၼ်ႁဝ်းၼႃႈ။ မႂ်းဢမ်ႇပႆႇႁူႉလွင်ႈၵဝ်ယူႇ ၵမ်ႇၽႃႇၼၼ်ႉ။ ႁဝ်းလႆႈငိၼ်းၶေႃႈၵႂၢမ်း ဢၼ်သူယွၼ်းတႄႇပွႆးပၢင်ၶႅၵ်ႇၸွမ်းႁဝ်းၸိူင်ႉၼႆ ႁဝ်းလီဢၢႆတူဝ်ၸဝ်ႈၵဝ်ႇတႄႉယဝ်ႉ။ လီဢၢမ်းတႄႉယဝ်ႉ ၵူၼ်းၸိူင်ႉၼင်ႇမႂ်းၼႆႉ တိုၵ်ႉႁတ်းလၢတ်ႈၶေႃႈၵႂၢမ်းၸိူင်ႉၼႆယူႇ။ ဢိုတ်းသုပ်းမႂ်းဝႆႉလႄႈ ထၢင်ႇဝႃႈၵဝ်တေဢမ်ႇယိုဝ်းႁႃႉ ၵႂႃႇလႆႈယဝ်ႉ။ ႁဝ်းဢမ်ႇပွင်ႇၸႂ်သေဢိတ်း ပဵၼ်သင်လႄႈ ၵူၼ်းၵူႈၵေႃႉၼႆႉ ပဵၼ်ၵူၼ်းယွၵ်ႇလႅၼ်ၸိူင်ႉၼႆ။ ၼၼ်ႉမၼ်းဢမ်ႇၸႂ်ႈတၢင်းၽိတ်းသူ။ ၵူၼ်းယွၵ်ႇလႅၼ်ဢၼ်ဝႃႈၼႆႉ မၼ်းၼႆႉၵေႃႈတေမီးၵႂႃႇယူႇ။ သူၼႆႉၵေႃႈမိူၼ်ၵၼ်ယဝ်ႉ ပဵၼ်သင်လႄႈယွၵ်ႇလႅၼ်ႁဝ်းမႃးၵူႈၶၢဝ်းယၢမ်း။ ၶႂၢင်းပၼ်ႁဝ်းဢိတ်းၼိုင်ႈၼႃႈ ႁဝ်းဢမ်ႇလႆႈလၢတ်ႈၼႄသူမႃး။ ႁဝ်းၼႆႉၵေႃႈတေဢၢၼ်းလၢတ်ႈၼႄသူယူႇယဝ်ႉ။ လွင်ႈၼႆႉဝႆႉသေလႃႈ သူၼႆႉၵေႃႈပဵၼ်ၵူၼ်းယွၵ်ႇလႅၼ် မိူၼ်ၵၼ်တင်းမူႇၸုမ်းၵူၼ်းယွၵ်ႇလႅၼ်ၼၼ်ႉယဝ်ႉ။ သႃႇရႃႇ ၸွႆႈႁဝ်းဢိတ်းၼိုင်ႈ။ ယိပ်းမိုဝ်းႁဝ်းဝႆႉလႄႈၼႃႈ။ သူၸၼ်ႁဝ်းလႆႈယူႇႁႃႉ။ ယုမ်ႇႁဝ်းလႄႈ ႁဝ်းတေၸွႆႈသူႁႂ်ႈလႆႈ။ ၵူၺ်းၵႃႈဝႃႈ သူတေပၼ်ၶေႃႈမၼ်ႈၵႅၼ်ႇ သူတေဢမ်ႇယွၵ်ႇလႅၼ်ႁဝ်းၸိူင်ႉဢၼ်ဝႃႈၼၼ်ႉ။ ဢၼ်ႁဝ်းယွၵ်ႇလႅၼ်ၼႆႉ မၼ်းဢမ်ႇႁၢႆႉလိူဝ်သေဢၼ်မႅၵ်ႉယွၵ်ႇလႅၼ်သူ။ ၵမ်းၼႆႉတႄႉယဝ်ႉ ႁဝ်းလွတ်ႈလႆႈ။ မိူၼ်ၼင်ႇဝႃႈၼၼ်ႉယဝ်ႉ တီႈမိူင်းၵဝ်ႇၼႆႉ မၼ်းတေမီးၽီပႂ်ႉ။ ပေႃးဝႃႈၽီပႂ်ႉမႃးမီးၶဝ် တိုၵ်ႉမီးယူႇတႄႉ ႁဝ်းတေပၢႆႈလွတ်ႈလႆႈယူႇႁႃႉ။ ၸွင်ႇၶဝ်တေပွႆႇပၼ်ႁဝ်းႁိုဝ်။ ႁဝ်းဝႃႈတႄႉ ၶဝ်ၼႆႉၵေႃႈ တေဢမ်ႇယူႇလႆႈတီႈၼႆႈ ႁိုင်ႁိုင်ၼင်ႇၵဝ်ႇ။ ဢၼ်မႂ်းလၢတ်ႈၼႆႉ ၸႂ်ႈယဝ်ႉ ဢၢႆႈယွင်ႇ။ ပေႃးႁဝ်းသွင်ၵေႃႉလႆႈတၢႆၵႂႃႇၵေႃႈ ၵႃႈယဝ်ႉ သူတေဢမ်ႇၶဝ်ႈၸႂ်ၸိူင်ႉၼၼ်ႁႃႉ။ ၵေႃႈၸႂ်ႈယဝ်ႉ ၵေႃႉႁႃႉ။ ပေႃႈသူၼႆႉ မၼ်းၼွင်ႉယႂ်ႇတွၼ်ႈတႃႇႁဝ်း။ ပေႃးဝႃႈမီးမၼ်းၵေႃႉလဵဝ်ၵူၺ်းၵေႃႈ လႆႈယဝ်ႉ။ ၵႂႃႇလႄႈ။ တူၺ်းၵွၼ်ႇလုင်း၊ ၸိူၵ်ႈဢၼ်ႁဝ်းတေလႆႈၸၼ် မီးၼမ်တႄႉယဝ်ႉ။ သီမၼ်းၼႆႉၵေႃႈ တဵမ်ထူၼ်ႈလီ၊ မီးသီလႅင် သီၶွင်ႇ သီလိူင်၊ တေလႆႈလိူၵ်ႈဢၼ်လႂ်။ ပေႃးဝႃႈႁဝ်းလိူၵ်ႈသီၽဵတ်ႉၼႆတႄႉ မၼ်းတေမီးတၢင်းတၢႆလွင်ႈလဵဝ်ၵူၺ်းယဝ်ႉ။ ပေႃးၸိူင်ႉၼၼ် ႁဝ်းတေသိုပ်ႇႁဵတ်းၸိူင်ႉႁိုဝ်။ တူၺ်းလူး တီႈၼၼ်ႈ ႁဝ်းလူဝ်ႇလႆႈႁဵတ်းႁႂ်ႈၽၵ်းတူၼၼ်ႉၽုၺ်ႇၵႂႃႇ။ ၵၢၵ်ႇသေႃးမၼ်းၼႆႉၵေႃႈ တေပဵၼ်ၸိူၵ်ႈၸိူဝ်းၼႆႉယဝ်ႉ။ ႁဝ်းလူဝ်ႇလႆႈႁဵတ်းၶႅမ်ႉလႅပ်ႈ။ ၼႄႈ ၶူးမေႃလူင် ၶပ်ႉၶိုင်လႄႈ။ ၸွင်ႇသူသမ်ႉယုမ်ႇလွင်ႈၵၢမ်ႇႁိုဝ်။ ဢမ်ႇ၊ ႁဝ်းဢမ်ႇမေႃယုမ်ႇလွင်ႈၵၢမ်ႇ။ ႁဝ်းၼႆႉပဵၼ်ၵူၼ်းလႆႈၸႂ်သီၶမ်း။ ပေႃးၸိူင်ႉၼၼ် ႁဝ်းတေလိူၵ်ႈဢၼ်ၼႆႉ။ တီႈၼႆႈၼႆႉ မၼ်းပဵၼ်ႁႅဝ်ႉတႄႉတႄႉလူး။ ၶူးမေႃလူင် ႁွင်ႉသႃႇရႃႇသေယဝ်ႉ ၵႂႃႇၸပ်းႁိမ်းၽႃဝႆႉလႄႈ။ ၼႄႈ ၽၢင်ႉတူဝ်ဢိတ်းၼိုင်ႈၼႃႈ။ ၶပ်ႉၶိုင်လႄႈယဝ်ႉ။ ၶမ်ႈၽႃႈၼၼ်ႉ ၵႂႃႇၺွပ်းတူဝ်ဝႆႉ ဢၢႆႈယွင်ႇၵေႃႉၼၼ်ႉလႄႈ။ တႅၵ်ႉ ၸၼ်ၸိူၵ်ႈသီလႅင်ၼၼ်ႉ ဝႆးဝႆးလႄႈ။ လူဝ်ႇ။ မႂ်းတေလႆႈထူပ်းတင်းၵဝ်။ ပေႃႈ။ ပဵၼ်ဢၼ်တီႈယိင်ႈယႂ်ႇတႄႉယဝ်ႉ။ တီႈလႅၼ်လိၼ်ႁဝ်းၼႆတႄႉ တေလႆႈမီးလွင်ႈတၢႆလွင်ႈလဵဝ်ၵူၺ်း။ လီယဝ်ႉ လီယဝ်ႉ ႁဝ်းယွမ်းတၢင်းၽိတ်းယူႇၼႃႈ ယႃႇပေႁဵတ်းႁၢႆႉႁဝ်း။ ႁဝ်းၵႅတ်ႇၶႄမႃး မိူင်းၵဝ်ႇတီႈၼႆႈၼႆႉ လႆႈပူၼ်ႉမႃး 500 ပီယဝ်ႉ။ ဢမ်ႇယၢမ်ႈထူပ်းၵူၼ်းၸိူဝ်ႉၼင်ႇမႂ်းသေပွၵ်ႈ။ ႁဝ်းယွမ်းယဝ်ႉ ၶႂၢင်းပၼ်ႁဝ်းဢိတ်းၼိုင်ႈ။ ႁဝ်းပဵၼ်ၽၢႆႇသုမ်းယဝ်ႉၼႃႈ ယႃႇပေႁဵတ်းႁၢႆႉႁဝ်း။ ပေႃးဝႃႈလၢတ်ႈတေႃႇၵၼ် ပွင်ႇၸႂ်ငၢႆႈၸိူင်ႉၼႆတႄႉ လႆႈဝႃႈလႆႈလွင်ႈတၢင်းမၼ်းယူႇ။ မိူဝ်ႈလဵဝ် ၵူႈၸိူဝ်ႉၵူႈလွင်ႈ တေလႆႈပဵၼ်တွၼ်ႈတႃႇၵဝ်ယဝ်ႉ။ မၼ်းဢမ်ႇငၢႆႈထိုင်ထၢၼ်ႇၼၼ်ႉ။ မႂ်းတိုၵ်ႉၸွမ်းမႃးသုၵ်ႉယုင်ႈၵဝ်ယူႇၶႃႈ ဢၢႆႈယွင်ႇ။ မႂ်းတေဢမ်ႇမီးဝၼ်းပၢႆႈၵႂႃႇလႆႈ။ ဢဝ်ၵၢင်ၸႂ်မႂ်းလႄႈ။ ၸွႆႈဢိတ်းၼိုင်ႈ၊ ၸွႆႈႁဝ်းဢိတ်းၼိုင်ႈ။ သူပဵၼ်ၸိူင်ႉႁိုဝ်။ ၸုမ်းသူတၢႆလႆႈယဝ်ႉ။ ၸုမ်းသူၶႂ်ႈတၢႆၸိူင်ႉႁိုဝ်။ ဢဝ် ၼႆႉပဵၼ်ၶူဝ်းႁဝ်းလူး။ မႂ်းၶၢင်ႈဝႃႈ တေလွတ်ႈၵႂႃႇလႆႈႁႃႉ၊ တၢႆလႆႈယဝ်ႉ။ ၵတ်ႉၶႅၼ်ႇၼႃႇ ၸွင်ႇၸႂ်ႈႁိုဝ်။ ယႃႇပေလၢတ်ႈၵႂၢမ်းၼမ်ယူႇယဝ်ႉ မႃးတူၺ်း။ ယႃႇၼႃႇ မႄႈ။ သႃႇရႃႇ သူမႃးၵေႃႈလီယဝ်ႉ၊ ႁဝ်းတေလႆႈႁပ်ႉတွၼ်ႈသူထႅင်ႈ၊ ယႃႇပေမႆႈၸႂ်ၼႃႇ။ ၼႆႉပဵၼ်ၶၢဝ်းယၢမ်းၵမ်းလိုၼ်းသုတ်းမႂ်းယဝ်ႉ။ ၶႂ်ႈသင်ႇဢီႈသင် ၶႂ်ႈလၢတ်ႈဢီႈသင်ၵေႃႈ လၢတ်ႈမႃးလႄႈ ဢၢႆႈၵူၼ်းၶီႈလႅၼ်။ ၸွႆႈ။ ယႃႇ။ ၵဝ်လႆႈယဝ်ႉ။ ၵိုတ်း။ မိူဝ်ႈလဵဝ် ၵဝ်ပဵၼ်ၽၢႆႇပႄႉယဝ်ႉ ဢၢႆႈၶဵဝ်သုမ်း။ မႂ်းတေဢဝ်ၵႂႃႇဢမ်ႇလႆႈ။ ယႃႇပေႁဵတ်းသင်မၼ်း၊ ပႂ်ႉတူၺ်းၵွၼ်ႇလႄႈ။ ၵဝ်ပဵၼ်ၵူၼ်းမီးဢဵၼ်ႁႅင်းယႂ်ႇယဝ်ႉ။ ပဵၼ်သင်၊ ၵဝ်ပဵၼ်သင်ၵႂႃႇလႃႇၼႆႉ။ မႂ်းပဵၼ်သင်ဢၼ်ဝႃႈၼၼ်ႉ တူၺ်းၶိုၼ်းတူဝ်ၸဝ်ႈၵဝ်ႇၵွၼ်ႇလႄႈ၊ မႂ်းၵေႃႈတေလႆႈႁူႉ။ မိူဝ်ႈလဵဝ်ပဵၼ်ၸိူင်ႉႁိုဝ်လႃႇ၊ မႂ်းၼႆႉၵေႃႈ ဢမ်ႇပိူင်ႈသင်ၵၼ်တင်းၵဝ်၊ လႆႈပဵၼ်မႃႇမီႇၽီပႂ်ႉတီႈၼႆႈယဝ်ႉ။ ဢမ်ႇၸႂ်ႈ၊ မၼ်းဢမ်ႇပဵၼ်လႆႈ။ ၸွႆႈႁဝ်းဢိတ်းၼိုင်ႈ သႃႇရႃႇ၊ ၸွႆႈႁဝ်းဢိတ်းၼိုင်ႈ။ ႁိူၺ်း ယႃႇပေမႃးၶဝ်ႈၸွမ်းႁဝ်း။ ယႃႇပေမႆႈၸႂ်ၼႃႇ ဢူၺ်းၵေႃႉ။ ၵူၺ်းၵႃႈဝႃႈ တီႈၼႂ်းမူႇၸုမ်းမႃႇမီႇႁဝ်းၼႆႉ မၢင်ၼႆႉ ႁၢင်ႈလဝ်းလိူဝ်သေပိူၼ်ႈယဝ်ႉ။ ဢမ်ႇ မူႇၸုမ်းသူ တေဢမ်ႇဝူၼ်ႉတႃႇတေၸွႆႈၵဝ်ယဝ်ႉႁႃႉ။ ႁိူဝ်ႉ ပဵၼ်မႃႇမီႇၸိူင်ႉၼႆၵေႃႈ လီတူၺ်းယူႇၼင်ႇၵဝ်ႇၼႃႇ။ ယူႇၵႂႃႇတီႈၼႂ်းၸႃႇပၢၼ်မႃႇမီႇသေၵွၼ်ႇလႄႈ။ ႁဝ်းယၢမ်ႈငိၼ်းဝႃႈ မႃႇမီႇၼႆႉ တေဢမ်ႇမေႃထဝ်ႈ ဢမ်ႇမေႃတၢႆ တေလႆႈယူႇဢသၢၵ်ႈယိုၼ်းယၢဝ်း။ ၸႂ်ႈ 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 ဢိူဝ်ႈ။ မၼ်းၼႆႉၵေႃႈ တေဢမ်ႇထဝ်ႈ တေဢမ်ႇတၢႆလႆႈ လႆႈယူႇၵႂႃႇၶၼ်ႈတႄႉယဝ်ႉ။ ႁွင်ႉမၼ်းမႃးလႄႈ။ ပေႃးဝႃႈမႂ်းဝူၼ်ႉတေႁဵတ်းၵဝ်သေလွင်ႈလွင်ႈၼႆတႄႉ မႂ်းတေႁူႉလွင်ႈၵဝ်။ ၸိုဝ်ႈၵဝ်ႁွင်ႉဝႃႈ တႅၵ်ႉၼႆဢိူဝ်ႈ။ သူတေႁဵတ်းသင်မၼ်း ႁႂ်ႈမၼ်းတၢႆပႅတ်ႈၼႆ ဢမ်ႇလီႁႃႉ။ ႁိူၺ်း ၽြႃးပဵၼ်ၸဝ်ႈ ဢမ်ႇလီယုမ်ႇသေဢိတ်း ပဵၼ်မိူင်းၵဝ်ႇဢၼ်မီးၶမ်းတႄႉတႄႉလူး။ ႁဝ်းလႆႈတူၺ်းသူၼႆႉ သူတေဢမ်ႇမီးတၢင်းသိူဝ်းတီႈၼႆႈၼႃႇ။ ၼႄႈ ဢဝ်တူဝ်မၼ်းၵႂႃႇသေလႄႈ။ ဢီႈသင်ၵေႃႈ မူႇၸုမ်းသူတေႁွင်ႉႁဝ်းၵႂႃႇတီႈလႂ်။ ယႃႇပေမႃးတိူဝ်ႉတူဝ်ၵဝ်ၼႃႇ။ ၸွင်ႇႁူႉၼႄႇဝႃႈ ၵဝ်ၼႆႉပဵၼ်ၽႂ်။ ၵဝ်ၼႆႉပဵၼ်ၵူၼ်းၸိုဝ်ႈသဵင်ယႂ်ႇ ၸိုဝ်ႈႁွင်ႉမၼ်းမႃးတူဝ်။ ၵဝ်ၼႆႉပဵၼ်ၶူးမေႃလူင် ၽၢႆႇပၢႆးသွၵ်ႈႁႃ ဢမူၺ်ႇၶူဝ်းၶွင်ၵဝ်ႇ တီႈၼိူဝ်ၽႅၼ်ႇလိၼ်ၼႆႉဢိူဝ်ႈ။ ယႃႇ ယႃႇ။ လွင်ႈတၢင်းတင်းမူတ်းၼႆႉ သူၵေႃႈၶႂ်ႈၽိုင်ႈမႃးႁႃႉ။ မၼ်းမီးဢၼ်ဝႃႈၼႆႉ ႁဵတ်းလႆႈၵူႈလွင်ႈ ဢၼ်ဝႃႈၼၼ်ႉ သူဢမ်ႇႁူႉႁႃႉ။ ဢၼ်ၵူၼ်းၶဝ်ႁဵတ်းဢမ်ႇလႆႈ ႁဝ်းၼႆႉၵေႃႈႁဵတ်းလႆႈၵူႈလွင်ႈ။ ၵူၺ်းၵႃႈဝႃႈ ႁဝ်းၸွႆႈဢသၢၵ်ႈသူဝႆႉဢိူဝ်ႈၼႃႇ။ ၵေႃႈၸႂ်ႈယဝ်ႉ။ ၵူၺ်းၵႃႈဝႃႈ ပဵၼ်သင်လႄႈသူသမ်ႉ ၵမ်းၵမ်းလွတ်ႈမႃးလႆႈ တီႈတၢင်းတၢႆလႃႇႁႃႉ။ ၼႆႉပဵၼ်မၢၵ်ႇတုမ်ႇပေႃႈႁဝ်း၊ ႁဝ်းၼႆႉၵေႃႈလႆႈၸဵပ်းသိမ်းဝႆႉ ၸဵမ်မိူဝ်ႈႁဝ်းၵေႃႈလႄႈ။ ယွၼ်ႉပိူဝ်ႈၼၼ် ႁဝ်းၼႆႉၵေႃႈလႆႈၵၢမ်ႇလီ။ ႁဝ်းတေပၼ်သူ ဢဝ်ဝႆႉလႄႈ။ ယဝ်ႉၵေႃႈ ႁဝ်းပၼ်ၶေႃႈမၼ်ႈၵႅၼ်ႇဝႃႈ လွင်ႈဢၼ်ႁဝ်းလႆႈထူဝ်းမႃးတီႈၼႆႈၼႆႉ ႁဝ်းတေဢမ်ႇလၢတ်ႈၼႄၽႂ်။ ၵႂႃႇသိမ်းဝႆႉတီႈၶွင်ရတၼႃႇလႄႈ။ ၵူၼ်းဢၼ်ႁဝ်းယၢမ်ႈထူဝ်းမႃးၵူႈၵေႃႉၼႆႉ သူၼႆႉပဵၼ်ၵူၼ်းဢၼ်မီးၼမ်ႉၸႂ်လိူဝ်သေပိူၼ်ႈယဝ်ႉ။ လီယဝ်ႉ ၵူႈၵေႃႉ ႁႂ်ႈၵၢမ်ႇလီသေၵမ်းၼႃႈ။ ႁဝ်းတေဢမ်ႇမီးဝၼ်းလိုမ်းမူႇၸုမ်းသူ။ သူၵေႃႈမိူၼ်ၵၼ်ယဝ်ႉ ႁႂ်ႈၵၢမ်ႇလီၼႃႈ။ ႁဝ်းတေမၢႆတွင်းဝႆႉတီႈၼႂ်းၸႃႇပၢၼ်ႁဝ်း။ ၼႄႈ ဢၢႆႈၼူၵ်ႉဢွၼ်ႇဢိူၺ်း၊ မႂ်းပေႉၵိၼ်ၵဝ်ၼႆႉၼမ်ၼႃႇယဝ်ႉ၊ မႂ်းဝူၼ်ႉဝႃႈမႂ်းပဵၼ်ၽႂ်။ ဢိူၺ်း ၵၢမ်ႇၵဝ်ၼႆႉ ပေႉမႃးၵႅၼ်ႇႁၢႆႉ ပေႃးပဵၼ်ထၢၼ်ႇၼႆႉ။ တေႃႈၼင်ႇၼူၵ်ႉ တင်းပေႉၵဝ်လႆႈ။ သူတေႃႇၵၼ်တၢင်းငိုၼ်းယူႇႁႃႉၼႆႉ။ ဢမ်ႇလီယုမ်ႇသေဢိတ်း။ ဢဝ် ၸႄႈ။ ဢဝ် ဢူၺ်းၵေႃႉ။ ဢဝ် သႃႇရႃႇ မူႇၸုမ်းသူ ပွင်ႇမႃးၶိုၼ်းယဝ်ႉႁႃႉ။ ၽူႈႁၢႆႉၸိူဝ်းၼၼ်ႉလူး။ ၸႃႇပၢၼ်ၶဝ် သုတ်းသဵင်ႈၵႂႃႇယဝ်ႉ။ ယွၼ်ႉပိူဝ်ႈၸႂ်လမ်မၢၵ်ႈၶဝ် ဢမ်ႇမေႃပဵင်းပေႃးလႆႈ၊ ၶဝ်လႆႈၵႂႃႇၸွမ်းသဵၼ်ႈတၢင်းၶဝ်ယဝ်ႉ။ ပေႃးၸိူင်ႉၼၼ်တႄႉ လႆႈဝႃႈပဵၼ်ၵၢၼ်ၸူၼ်းတႄႉၸူၼ်းဝႃႈလူင်ဢိူဝ်ႈၼႆ။ မိူဝ်ႈလဵဝ် ပၢႆတီႈတီႈမိူင်းၵဝ်ႇ ဢၼ်လႆႈႁၢႆၵႂႃႇၼၼ်ႉ ႁဝ်းလႆႈႁၼ်မႃး ယဝ်ႉၵေႃႈ လႆႈႁူႉမႃးၵူႈလွင်ႈၼၼ်ႉယဝ်ႉ။ ပေႃးၸိူင်ႉၼၼ် မူႇၸုမ်းသူ ဢမ်ႇဢဝ်မႃးဢီႈသင်ႁႃႉ။ မိူဝ်ႈတႄႇလၢတ်ႈဝႃႈ ပေႃးဝႃႈႁဝ်းလႆႈထူပ်းႁၼ်မိူင်းၵဝ်ႇယဝ်ႉ တေပဵၼ်သထေးၼႆ ဢမ်ႇၸႂ်ႈႁႃႉ။ လွင်ႈမၢၵ်ႈမီးလႄႈ လွင်ႈၸိုဝ်ႈသဵင်ၼႆႉ ႁဝ်းႁဵတ်းဢဝ်ႁင်းၵူၺ်းလႆႈယူႇ။ ဢၼ်လွင်ႈယႂ်ႇလိူဝ်သေပိူၼ်ႈၼႆႉ ၼမ်ႉၸႂ်ႁဝ်းဢိူဝ်ႈ။ ၵူၺ်းၵႃႈဝႃႈ ႁဝ်းတေႁဵတ်းၸိူင်ႉႁိုဝ် ၵႂႃႇသပ်းလႅင်းၼႄတီႈႁိူၼ်းႁဝ်း။ ႁဝ်းလႆႈဢွၵ်ႇၶဝ်ႈတၢင်းမႃးတင်းႁိုင် လႆႈသုမ်းၶၢဝ်းယၢမ်းမႃးတင်းႁိုင်။ ပေႃးဝႃႈႁဝ်းဢမ်ႇလႆႈဢီႈသင်ၵႂႃႇ တီႈႁိူၼ်းႁဝ်းသမ်ႉ တေလၢတ်ႈႁဝ်းဢီႈသင်။ ႁိူၺ်း ၵူၼ်းၵေႃႉၼႆႉ လေႃးၽယႂ်ႇတႄႉယဝ်ႉ။ ၼႄႈ သူဢမ်ႇပဵၼ်သင်ၸွင်ႇၸႂ်ႈ။ ၸႂ်ႈ ၵေႃႈၸႂ်ႈယဝ်ႉ ႁဝ်းဢမ်ႇလႆႈပဵၼ်သင်။ လွင်ႈဢၼ်ႁဝ်းလႆႈထူပ်းမႃးဝၼ်းမိူဝ်ႈၼႆႉ ႁဝ်းတေဢမ်ႇမီးဝၼ်းလႆႈထူပ်းထႅင်ႈယဝ်ႉ။ ႁဝ်းတိူဝ်ႉၸႂ်ၸွမ်းလွင်ႈမၵ်ႉတႄႉယဝ်ႉ။ မၼ်းၼႆႉပဵၼ်ၵူၼ်းၵတ်ႉၶႅၼ်ႇၵေႃႉၼိုင်ႈ။ သူၼႆႉၵေႃႈ လိူၵ်ႈထႅင်ႈ တွၼ်ႈတႃႇၸႃႇပၢၼ်သူလႄႈၼႃႈ။ ႁဝ်းလႆႈထူပ်းႁၼ်ယဝ်ႉ။ ၸႂ်ႈတႄႉႁႃႉ၊ မၼ်းပဵၼ်ၽႂ်။ ၸိုဝ်ႈမၼ်းႁွင်ႉဝႃႈ တႅၵ်ႉ၊ ၶူးမေႃလူင် တႅၵ်ႉၸုၼ်ႇဢိူဝ်ႈ။ ႁဝ်းၼႆႉၵေႃႈႁၵ်ႉသူ သႃႇရႃႇ။ ႁဝ်းၼႆႉၵေႃႈႁၵ်ႉသူမိူၼ်ၵၼ်ယဝ်ႉ တႅၵ်ႉ။ ၵဝ်မီးတၢင်းၵဵၼ် ဢၼ်မႂ်းလႆႈၸႂ်ဢိူဝ်ႈ။ တူၺ်းၵွၼ်ႇလူး သုပႃႇၵုၵ်ႉၵီႇ ဢမ်ႇၸႂ်ႈႁႃႉၼႆႉ။ The sun is gone, but the light still burns. မႂ်ႇသုင်ၶႃႈ ပီႈၼွင်ႉၽူႈတူၺ်း ငဝ်းတူင်ႉတႆးၵဝ်တင်းသဵင်ႈ။ မိူဝ်ႈလဵဝ် ၸိူင်းႁွင်ႉၸိုဝ်ႈဝႃႈ ၽႅၼ်ႇလိၼ်မိူင်းၵဝ်ႇ ဢၼ်ဝႃႈၼၼ်ႉ သုတ်းယဝ်ႉၵႂႃႇၵႃႈတီႈၼႆႈယဝ်ႉလႄႈ ပႂ်ႉဢွၼ်ၵၼ်သိုပ်ႇတူၺ်းထႅင်ႈ ၸိူင်းမႂ်ႇဢၼ်တေမႃးၼႆႉသေၵမ်းၶႃႈ။ ႁႂ်ႈပီႈၼွင်ႉၼွင်ႉပီႈၵဝ်တင်းသဵင်ႈ ႁႂ်ႈယူႇလီမီးငိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၼႆ ႁူမ်ၸူမ်းပဵၼ်သဵင်တႆး ဢုမ်ၶမ်းႁိူဝ်ႈႁဝ်းၶႃႈ ယွၼ်းသူးဝႆႈပၼ်ၶႃႈဢေႃႈ။ မႂ်ႇသုင်ၶႃႈ။ The world has got torn apart like a drum, like a drum, like a tear of my soul. The man stood still with his mind away. 'Cause my memories are locked inside a box and there's a key that will open the doors inside my secrets. I miss the time of fighting with my suitcase. My memories are locked inside a box and there's a key that will open the doors inside my secrets. I miss the time of fighting with my suitcase. He soñado tantas veces cómo sería mi vida contigo. Y es que yo me siento como iluminado, enamorado. Tú me quieres, yo te quiero, entonces ¿por qué no estar juntos? Caminemos de la mano, conquistaremos el mundo. Tú y yo, el mundo, el mundo para los dos. Dime cómo te sientes.